သုင် ပီႈၼွင်ႉၵူၼ်းမိူင်းတႆး ၵူႈတီႈတီႈၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ထူပ်းၶႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 8 2024 မႅၼ်ႈယူႇၶၢဝ်းယၢမ်း 6 မူင်း 28 မိၼိတ်ႉ။ တေမႃးထတ်းသၢင်လွင်ႈ ဢၼ်ဝႃႈ ဢၼ်ၶဝ်ဝႃႈ ဢၼ်ဢၢႆႈလေႃးၶေႃးၵႂႃႇဝႃႈ လူဝ်ႇပေႃးၶႂ်ႈႁႂ်ႈမိူင်းတႆးၵတ်းယဵၼ် လူဝ်ႇၶႂ်ႈႁႂ်ႈတႆးၽွမ်ႉၵၼ် ၶႂ်ႈႁႂ်ႈတႆးၵတ်းယဵၼ်ၵေႃႈ မိူင်းတႆး လူဝ်ႇၽဵဝ်ႈပႅတ်ႈ RCSS ၼႆႉ မၼ်းဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၶဝ်တေမႃးထတ်းသၢင်တူၺ်းၼေႃႈ။ ၶဝ်တေမႃးပၼ် ၶေႃႈထတ်းသၢင် ဢၼ်ႁဝ်းပၢႆးဝူၼ်ႉႁဝ်းၼႃႇ ဝႃႈ မၼ်းလၢတ်ႈၸိူင်ႉၼႆၼႆႉ မၼ်းပွင်ႇဝႃႈသင်ၼႆ။ မၢင်ၵေႃႉ တေဢမ်ႇပွင်ႇဝႃႈ ႁဵတ်းတေပဵၼ်ၸိူင်ႉႁိုဝ် လွၵ်းလၢႆးမၼ်းၼႆႉ ႁဝ်းတေမႃးထတ်းသၢင်တူၺ်းၼေႃႈ။ ဝႃႈ ဢၼ်ၼႆႉ တႆးဝူၼ်ႉႁႂ်ႈၼႃႇ ၶႃႈဢမ်ႇလႆႈဝႃႈတင်းမူတ်းၼႃႇ။ ဢၼ်ၼႆႉ ၶႃႈဝႃႈ တႆးဝူၼ်ႉၶႃႈၵေႃႉလဵဝ်ဝႆႉ။ ၶႃႈၶႂ်ႈထၢမ်ဝႃႈ သင်ဝႃႈ သူဢၢၼ်းႁူမ်ႈပိူၼ်ႈၼႆ ၽဵဝ်ႈမူၺ်ႉၶူဝ်းလၢႆးၼႃႇ ႁဝ်းတေမွၵ်ႇၼႄသူ ယၢင်ႇမဵဝ်းၼိုင်ႈ ဢၢႆႈလွႆၶေႃးမၼ်းၵေႃႈ ထွမ်ႇၵႂႃႇၽွင်ႈ တင်းသိုၵ်း ပဵၼ်ႁူဝ်ၼႃႈၸုမ်း LSPP တင်းသဵင်ႈၶႃႈၼေႃႈ။ ၶဝ်ၵေႃႈပဵၼ်တႆးမိူၼ်ၵၼ်ၼႃႇ သူၵေႃႈပဵၼ်တႆး ႁဝ်းၵေႃႈ သူၵေႃႈထွမ်ႇၵႂၢမ်းတႆးလႄႈ ႁဝ်းၵေႃႈလၢတ်ႈၵႂၢမ်းတႆး။ ႁဝ်းတေမႃးထတ်းသၢင်တူၺ်း ဝၼ်းမိူဝ်ႈၼႆႉ ႁိူၺ်း ၽႂ်ထူဝ်းမႃးဝႃႈ။ ဝၼ်းမိူဝ်ႈၼႆႉ ဢၼ်ဝႃႈမီးၶူဝ်းလၢႆးၼႆႉ သူတေယူႇလႆႈႁႃႉၼႆ ႁဝ်းတေမႃးထတ်းသၢင်တူၺ်း။ ဝၼ်းမိူဝ်ႈၼႆႉ ပွတ်းႁွင်ႇပဵၼ်ၸိူင်ႉႁိုဝ်ၼေႃႈ သူႁူႉ။ မိူဝ်ႈၶူဝ်းလၢႆးယူႇ ၸွင်ႇပဵၼ် ထတ်းသၢင်တူၺ်း ၵႅပ်ႈၵႅပ်ႈ ဢဝ်ၵႅပ်ႈၵႅပ်ႈၵၼ်ၼႆႉ။ ဝၼ်းၼႆႉ ၶူဝ်းလၢႆးမၼ်းယူႇပွတ်းႁွင်ႇၼႆႉ ပွတ်းႁွင်ႇၼႆႉ လႅဝ်ပလဵၼ်ႇႁၼ်ၼႃႇ။ သူဝႃႈ သူဢဝ်ပုၼ်ႈၽွၼ်းယၢင်ႇၶူဝ်း သူဢၢႆႈပွတ်းၶေႃမၼ်းဝႃႈ ပွတ်းႁွင်ႇမၼ်းလဵဝ် ၶဝ်ဢဝ်ပုၼ်ႈၽွၼ်း။ သိုၵ်းတႆးၵေႃႈ ဢမ်ႇပႆႇပၢႆႈ၊ ၵူၼ်းမိူင်းတႆးၵေႃႈ တိုၵ်ႉယူႇလႆႈယူႇ၊ သိုၵ်းတႆးၵေႃႈ ပႆႇပၢႆႈၵႂႃႇလႄႈ ၵွပ်ႈပိူဝ်ႈၼၼ် မၼ်းၵေႃႈတေဝႃႈၼၼ်ၼႃႇ။ ၵေႃႈတိုၵ်ႉဝႃႈၼၼ် ၼႂ်းၵူႈဝၼ်းၼႆႉၵွၼ်ႇၼႃႇ။ ၵူၼ်းမိူင်းတႆးပၢႆႈ ပေႃးၽူင်ႉၸိုင်ၸိုင် ပေႃးဢမ်ႇၶႂ်ႈၵိုတ်းသင်ဢႃႈ ဝၼ်းမိူဝ်ႈၼႆႉ။ ပိူၼ်ႈမႃးတမ်းဝၢင်းပၵ်းပိူင် တႃႇတေဢုပ်ႉပိူင်ႇၵႂႃႇယဝ်ႉ။ ဢၼ်ၼႆႉ ၸုမ်းၵူဝ်းၵၢင်ႉ TNLA ၶဝ်ၸိူဝ်းၼၼ်ႉ ၶဝ်မႃးဢုပ်ႉပိူင်ႇၼႆႉ။ ဝၼ်းမိူဝ်ႈၼႆႉသမ်ႉ သမ်ႉပဵၼ်ႁိုဝ်ဝႆႉလႃႇ၊ ပွတ်းႁွင်ႇပဵၼ်ၸိူင်ႉႁိုဝ်၊ ၸွင်ႇၵူၼ်းမိူင်းလႆႈယူႇယႃႇသိူဝ်းၸႂ် ဢၼ်ဝႃႈသူဝႃႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ဢၼ်ဝႃႈၼၼ်ႉ မၼ်းလၢတ်ႈၼၼ်ႉ ဢမ်ႇပၢႆႈၵႂႃႇလႂ်၊ ၸုမ်းယူႇၼႂ်းမိူင်းတႆး ဢမ်ႇပၢႆႈၵႂႃႇလႂ်၊ ဢၼ်ဝႃႈ SSPP ဢမ်ႇပၢႆႈၵႂႃႇလႂ်ၼႆႉ ဢမ်ႇလႆႈမႃးသေၼႄၼႃႇ။ ၼႆႉလၢတ်ႈၼႄလွင်ႈတႄႉမၼ်းဝႃႈ ဢမ်ႇပၢႆႈၵႂႃႇလႂ်တႄႉၸႂ်ႈ၊ ၵူၺ်းၵႃႈ ဢမ်ႇပၢႆႈၵႂႃႇလႂ်ၵေႃႈ ယူႇၼႂ်းမိူင်းတႆးယူႇၵေႃႈယဝ်ႉ၊ ၵူၺ်းၵႃႈဝႃႈ သမ်ႉႁဵတ်းသင်ပုၼ်ႈတႃႇၸိူဝ်ႉၶိူဝ်းတႆး။ ဝၼ်းမိူဝ်ႈၼႆႉ ဝၼ်းမိူဝ်ႈၼႆႉ ႁဝ်းၵုမ်ႇမႃးၶတ်းၶႅင်ႈၶတ်းၶႃၼေႃႈၵူၺ်းၼႃႇ။ ဝၼ်းၼႆႉ မိူဝ်ႈၼႆႉၼႃႇ ႁဝ်းဢမ်ႇၸႂ်ႈမႃးႁဵတ်းတႃႇဝၢၼ်ႈမိူင်းႁဝ်း ပူၵ်းပွင်ဝၢၼ်ႈမိူင်းႁဝ်းၶိုၼ်ႈယႂ်ႇ။ သင်ဝႃႈသူဢမ်ႇတိုၵ်းၶူဝ်းလၢႆးၵေႃႈယဝ်ႉ ႁဝ်းဢမ်ႇၸႂ်ႈဝႃႈသင်၊ သူႁဵတ်းၶွင်သူ သူၵေႃႈၵူၼ်းမိူင်းတင်းသူပွတ်းႁွင်ႇ သူၵေႃႈပူၵ်းပွင်မၼ်းလႄႈ ဢၼ်သူလူဝ်ႇတူၺ်း သူၵေႃႈပဵၼ်ၵူၼ်းလၢတ်ႈမၼ်း ပူၵ်းပွင်လႄႈ ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ။ တႄႇဝၼ်းမိူဝ်ႈၼႆႉၼႆႉ သူဢမ်ႇၸႂ်ႈပူၵ်းပွင်ယဝ်ႉ ၵူၼ်းမိူင်းတႆးပွတ်းႁွင်ႇလႄႈ ပၢႆႈလႄႈ ယၢင်ႇဝႃႈ ဢမ်ႇၵိုတ်းၶႅၼ်ႇ မိူၼ်တင်းသူၵေႃႈ သူၶႅၼ်ႇၶူဝ်းလၢႆး ဢၼ်ၼႆႉပဵၼ်လွင်ႈတႄႉမၼ်းၼႃႇ။ ဢမ်ႇၸႂ်ႈဝႃႈ မႃးသီႉဢဝ်ဢၼ်ၵဝ်ႇၵဝ်ႇ ၶႅၼ်ႇၶူဝ်းလၢႆး ၶႅၼ်ႇၶူဝ်းလၢႆး ဢမ်ႇၸႂ်ႈမႃးလၢတ်ႈလွင်ႈဝႃႈ ဝၼ်းမိူဝ်ႈၼႆႉၵေႃႈ ပေႃးဝႃႈ ဢၢႆႈလွႆၶေႃးမၼ်းၵေႃႈ ယင်းတိုၵ်ႉဝႃႈတီႈၼႆႈဝႃႈ ဝႃႈ ၸဝ်ႈသိုၵ်းၼႆႉ ၵႂႃႇမီးတၢင်းမိူင်းထႆး ႁွင်ႉဢဝ်ၵႂႃႇသဵင်ႈသဵင်ႈ ႁွင်ႉၵူၼ်းယူႇၵႂႃႇသဵင်ႈသဵင်ႈ ၵူၼ်းယူႇၼႂ်းမိူင်းထႆးၼၼ်ႉၵေႃႈ ပၼ်ႁႅင်း ၵူၼ်းယူႇမိူင်းတႆး ပၼ်ႁႅင်းမႃး သူႁိုဝ်ႁူႉ မိူဝ်ႈလၢႆးသူတ်းမိူဝ်ႈလႂ်ၵေႃႈ ဢွၵ်ႇမႃးမိူဝ်ႈလႂ်ၵေႃႈ ၵူၼ်းလႃႇမၼ်းၵမ်ႈၼမ်ဢႃႈ 180 ၵေႃႈမီးယူႇသွင်သၢမ်ၵေႃႉၼၼ်ႉၼႃႇ ဢၼ်တီႈပႃးပၼ်ႁႅင်းမၼ်း။ မိူဝ်ႈမၼ်းယူႇမိူင်းထႆးၼႆႉ ၵူၼ်းတူၺ်းလႆႈၼမ် ၵေႃႈမၼ်းယူႇတၢင်း ၵေႃႈမၼ်းသႄႉတၢင်းပုၼ်ႉလူး မၼ်းယူႇတၢင်းပုၼ်ႉ မၼ်းသႄႉတၢင်း ယူႇတၢင်းၼႆႉ မိူဝ်ႈယူႇၽင်ႇၼႆႉ မၼ်းသႄႉၽၢႆႇၶူဝ်းၶဵဝ် လႃႇလႃႇၶူဝ်းၶဵဝ် ဝႃႈလီၵိၼ်လီဢဝ် ဝႃႈပေႃးၵဵပ်းၵူၼ်းမိူဝ်းႁဵတ်းသိုၵ်းၼိူဝ်လွႆတႆးလႅင်း လႆႈ 500 မႃးလႄႈ မၼ်းတေၶိုၼ်ႈမိူဝ်းၸွမ်း မၼ်းတေမိူဝ်းႁဵတ်းသိုၵ်းၼိူဝ်လွႆတႆးလႅင်းၼႆ မၼ်းလၢတ်ႈဝႆႉမိူၼ်ၼၼ်ၼႃႇ။ ပိူၼ်ႈဝႃႈၵေႃႈလူင်းၸရၢင်းဝႆႉပဵၼ်ၵႃႈႁိုဝ် မၢင်ၵေႃႉပိူၼ်ႈၶိုၼ်ႈၵႂႃႇၼမ်ၼႃႇဝႃႈ မီးတႄႉမၼ်းၼႆႉ လၵ်ႉပၢႆႈမိူဝ်းၵူၼ်းၼႆႉ ႁဵတ်းၵေႃႈမၼ်းႁဵတ်း ဢၼ်မၼ်းလၢတ်ႈဝႆႉ ၼၼ်ႉလႃႈ ၵူၼ်းႁဝ်းၼႆႉ လၢတ်ႈၵႂၢမ်းယၢင်ႇဢဝ်တွင်ႈတွင်းဝႆႉၼႃႇ။ မိူဝ်ႈႁဝ်းပႆႇလၢတ်ႈၼႆႉ ၵႂၢမ်းႁဝ်းၼႆႉ မိူဝ်ႈႁဝ်းပႆႇလၢတ်ႈဢွၵ်ႇသူပ်းၼႆႉ ႁဝ်းပဵၼ်ၸဝ်ႈမၼ်းၼေႃႈ။ ၵႂၢမ်းမၼ်းႁဝ်းလၢတ်ႈၼၼ်ႉ ၵေႃႈပေႃးႁဝ်းလၢတ်ႈဢွၵ်ႇၵႂႃႇၼႃႇ ၵႂၢမ်းမၼ်းႁဝ်းလၢတ်ႈၼၼ်ႉ ပဵၼ်ၸဝ်ႈႁဝ်း ႁဝ်းတွင်ႈဝူၼ်ႉၸိူင်ႉၼႆ ပဵၼ်ၵူၼ်းၼႆႉ ပဵၼ်ၸဝ်ႈၶွင်တူဝ်ႁဝ်းယဝ်ႉ ၵႂၢမ်းလၢတ်ႈႁဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထတ်းသၢင်တူၺ်း ဢဝ်ငၢႆႈငၢႆႈ ဝၼ်းမိူဝ်ႈၼႆႉ ပေႃးႁဝ်းတိုၵ်ႉၶတ်းၶႅင်ႈၶတ်းၶႃၵၼ်ႁႂ်ႈၼႆလီလီ ဢမ်ႇပၼ်ၶိုၼ်ႈယႂ်ႇ ဢမ်ႇပၼ်ၵၢင်လႂ် ပိၵ်ႉၼႃႈပိၵ်ႉလင်လီလီ ၵၢင်လႂ်ဝႃႈ တမ်းယိုဝ်း တမ်းသႄႉ တမ်းၼႄး တမ်းဝႃႈ တမ်းႁႃလၢႆးလီ ႁဝ်းပဵၼ်တႆးၵၼ်ၼႆႉ ႁဝ်းဢမ်ႇၸႂ်ႈၽူႈၶဵၼ်ၵၼ်။ RCSS ၵေႃႈ ဢမ်ႇၶႂ်ႈတိုၵ်းၶႂ်ႈယၢင်ႇ ပၢႆႈလီလီ မၼ်းၵေႃႈတီႈယူႇ ပွင်ၵႅပ်ႈပွင်တိူဝ်ႉ ၵူၼ်းႁဝ်းၼႆႉ ပေႃးမၼ်းတိူဝ်ႉ မၼ်းၵေႃႈလႆႈတိုၵ်းဢႃႈ။ မၼ်းၶႂ်ႈဝႆႉၼႃႈၽႂ်ၵေႃႈ ပေႃးၸိူင်ႉၼၼ် မၼ်းတိူဝ်ႉလူး။ ၵေႃႈတႃႇၽၢႆႇမၼ်းယွမ်းဝႆႉဢႃႈ။ မၼ်းတေပဵၼ်ၶေႃႈဢၢင်ႈၶဝ်ၵူၺ်း ဢၼ်ဝႃႈ ၶူဝ်းလၢႆးပူၼ်ႉပႅၼ်ၼႃႈတီႈ မၼ်းပဵၼ်ၶေႃႈဢၢင်ႈ ဢၼ်ၶဝ်ၶႂ်ႈဝူၼ်ႉၼႆ ၶႂ်ႈလၢတ်ႈဢွၵ်ႇၵူၺ်း။ ၶႂ်ႈႁဵတ်း ဢၼ်ၶဝ်ၶႂ်ႈႁဵတ်းၵူၺ်း။ ၶဝ်ၶီႈၵေႉတႄႉမၼ်း ၶဝ်ၶီႈၵေႉၶူဝ်းလၢႆး ၵူၼ်းမိူင်းၼႆႉ ပၼ်ႁႅင်းၶူဝ်းလၢႆးၼမ်။ ၵူၼ်းမိူင်းတင်းၼႂ်းမိူင်းတႆးယဝ်ႉ ၶဝ်ပၼ်ႁႅင်းၶူဝ်းလၢႆးၼမ်။ ၵေႃႈဝႃႈ ပၼ်ႁႅင်းၶူဝ်းလၢႆးၵေႃႈ ၶီႈၵေႉဝႆႉ ၼၼ်ႉၵေႃႈ ၵဵပ်းၶွၼ်ႇ ၶႂ်ႈပၼ်ၶူဝ်းလၢႆးၵဵပ်းၶွၼ်ႇ။ ဝၼ်းမိူဝ်ႈၼႆႉ သူၵဵပ်းလႆႈဝႃႈ ဢၼ်ပိူၼ်ႈ ဢၼ်ဝၼ်းမိူဝ်ႈၼႆႉ ပွတ်းႁွင်ႇၵိုတ်းသင် ဝၢၼ်ႈမိူင်းလႂ် သီႇပေႃႉ မိူဝ်ႈၸဝ်ႉၵေႃႈ ၵိုတ်းသီႇပေႃႉ ႁိုဝ် တေႃႈလဵဝ် ပိူၼ်ႈဢဝ်ႁႆႈမႃး တေမႃးႁူဝ်ယႃႈၼမ်ႉလၼ်ႈ ပိူၼ်ႈၵူၼ်းပၢႆႈၽုင်ၽုင်ဝႆႉလူး။ ၶဝ်တေၶဝ်ႈတိုၵ်းၼႆႉ ၵူဝ်းၵၢင်ႉၶဝ် ပၼ်မႃး မိူဝ်ႈၼၼ်ႉ ၶဝ်ၵေႃႈလႆႈ ဢဝ်လႆႈသွင်ႇၵူၼ်းမိူင်းပၢႆႈၽုင်ၽုင်ဝႆႉ ဝၼ်းမိူဝ်ႈၼႆႉ။ သူယွၼ်းတိုဝ်းဝႃႈ ဢၼ်ၼႆႉ ၶေႃႈမၼ်းဝႃႈ ၶူဝ်းၶဵဝ်တိုၵ်ႉယူႇၸွမ်းၽၢၵ်ႇၼမ်ႉမၢဝ်း တိုၵ်ႉယူႇလႆႈမူတ်းဢႃႈ ယူႇမိူၼ်ၵဝ်ႇဢႃႈ ပႆႇၵႂႃႇလႂ်ၼႆဝႃႈ။ တုၵ်ႉတူၺ်း လူလမ်ၵူၼ်းမိူင်းလႆႈယူႇၼႆဝႃႈ မၼ်းဝႃႈ မိူၼ်ဝႃႈ မိူဝ်ႈဝႃးၼႆႉၼႃႇ။ ဝၼ်းမိူဝ်ႈၼႆႉ ႁဝ်းလူလမ်ၵူၼ်းမိူင်းၵၼ်လႄႈ ဢမ်ႇႁၼ်ၼႃႇ တီႈမိူင်းယႂ်ႇ မိူဝ်ႈသူမိူဝ်းႁူမ်ႇလူမ်ႈပၼ်ၵူၼ်းမိူင်းၼႆႉ မိူဝ်းယိုဝ်းပႅတ်ႈတင်း လုင်းသၢင်ႇဢွင်ႇၼၼ်ႉ ဝႃႈၶဝ်ယိုဝ်းပႅတ်ႈၼၼ်ႉ ၸႂ်ၵၢၼ်တၢင်းမၼ်းၵႂႃႇၵွင်ႈယိုဝ်းပႅတ်ႈၼၼ်ႉ။ ႁႂ်ႈဝႃႈသႂ်ႇမိၵ်ႈမၢႆ SSPP ပဵၼ်ၸုမ်း သႂ်ႇဢဝ်ၶူဝ်း SSPP ၼႆႉ သႂ်ႇမၼ်းၵွၼ်ႇၼၼ်ႉ ဢၼ်ၼၼ်ႉၼႃႇ။ ၼၼ်ႉ တၢင်းၼႆႉ တၢင်းႁဵတ်းၼႆႉ ၼႆႉသူၵေႃႈပဵၼ်တႆး သူၵေႃႈၵႂႃႇၸွမ်း ၼႆႉသူတူၺ်းလႄႈဝႃႈ ဝႆႉမိူဝ်ႈယႂ်ႇၼႆႉ မႃးႁဵတ်းဝႃႈ သူမိူဝ်းပၼ်ၽွၼ်းပၼ်ၵူၼ်းမိူင်းယႂ်ႇ မိူဝ်းႁူမ်ႇလူမ်ႈပၼ်ၵူဝ်းၵၢင်ႉ မိူဝ်းတိုၵ်း ဝၼ်းမိူဝ်ႈၼႆႉ မိူဝ်းတိုၵ်း ၵူၺ်းၵႃႈပိူၼ်ႈတိုၵ်း ပိူၼ်ႈႁဵတ်းတၢင်းတႆးပဵၼ်ၼၼ်ႉ ပၢၼ်ၼႆႉ ႁဝ်းတူၺ်းလႄႈဝႃႈ ပိူၼ်ႈဢဝ်ၶိူဝ်းတႆးႁဝ်းတၢႆၼႆႉ သူတူၺ်းလႄႈဝႃႈ သူၵေႃႈပဵၼ်တႆးလူး ဝၼ်းမိူဝ်ႈၼႆႉ သူႁဵတ်းသင် တိုၵ်းသိုၵ်းၶိူဝ်းတႆးလႃႇ ဝၼ်းမိူဝ်ႈၼႆႉ။ မၼ်းၸဝ်ႈဝႃႈ ပိူၼ်ႈၸင်းသူ ပိူၼ်ႈလၢတ်ႈၸႂ် ဢၼ်ၼႆႉ လၢတ်ႈၼႆႉ ပဵၼ်လွင်ႈတႄႉမၼ်း ၵူၼ်းမိူင်းသႄႉသႄႉၼႄႉၼႄႉလႃႇလႃႇၼႆႉ ၵူၼ်းၼၼ်ႉၼႆႉ ဝႃႈႁဵတ်းလီၼႆႉ ပိူၼ်ႈမီးၽႂ်သႄႉၶႃႈလေႃႇ မီးၽႂ်လႃႇလေႃႇ ၵူၼ်းႁဵတ်းလီဢႃႈ။ ၵူၼ်းႁဵတ်းလီတီႈၵူၼ်းလင် ၵူၼ်းလႃႇမၼ်းၼႆႉ ၵူၼ်းၼႆႉ ၵူၼ်းလႃႇ တင်းဝၢၼ်ႈတင်းမိူင်း ဢမ်ႇဢဝ်ႁဝ်းတၢင်ႇသင်ၵႂႃႇ ႁဝ်းသင်ၶိုၼ်းဢဝ်လိူဝ်လႅင်း ပေႃးၸွမ်းလႃႇၼႃႇ။ မိူၼ်ၸိူင်ႉႁဝ်းၶႃႈၼႆႉ မၼ်းမီးၽႂ်မႃးၼၼ်ႉၼေႃႈ ၶႃႈၵေႃႈဢမ်ႇၸႂ်ႈလႆႈၵိၼ်ၼႅမ်ၽႂ်မႃးလဵင်ႉၶႃႈလူး၊ ၶႃႈလၢတ်ႈဢွၵ်ႇမႃး လၢတ်ႈၵႂႃႇၶႃႈလူး၊ ၽႂ်မႃးပၼ်ငိုၼ်းယၢင်ႇၼႆ ပျႃး ဢမ်ႇလႆႈၵိၼ်ယွမ်းၽႂ်၊ ယွတ်ႈသိုၵ်းယွတ်ႈသိုၵ်း မႃးပၼ်ၵဝ်၊ ယွတ်ႈသိုၵ်းၵေႃႈဢမ်ႇပၼ် တၢင်းလႂ်ၵေႃႈဢမ်ႇမႃးဢဝ်၊ ႁႃလဵင်ႉၵေႃႉလဵဝ်ဝႆႉ ႁဵတ်းၵေႃႉလဵဝ် ႁဝ်းႁၼ်ၼႆ ႁဝ်းႁၼ်လွင်ႈမၼ်း မႅၼ်ႈငဝ်းလၢႆးမၼ်းၼႆ ႁဝ်းၵေႃႈမႃးလၢတ်ႈ။ ၵွပ်ႈဝႃႈ ဝၼ်းမိူဝ်ႈၼႆႉ မၼ်းၵျၢမ်းၼႃႇ မၼ်းၶႂ်ႈလၢမ်းမႃးတၢင်းပွတ်းၸၢၼ်းဢေႃႈ။ ၵူၼ်းမိူင်းတႆး တေပၢႆႈၵႂႃႇလႂ် သူႁဵတ်းႁိုဝ် ဝၼ်းမိူဝ်ႈၼႆႉ ၵူၼ်းမိူင်းတႆးပွတ်းႁွင်ႇ ပၢႆႈမႃးပွတ်းၸၢၼ်းၼႃႇ သူတေမႃးႁႂ်ႈ ဢဝ် သူၸၼ်ဢဝ်ၾႆး ၸိူဝ်ႉၾႆးမႃးတၢင်းပွတ်းၸၢၼ်းၼႃႇ ဝၼ်းမိူဝ်ႈၼႆႉ။ ၵမ်းၼႆႉ ပဢူဝ်းတင်း ပျီႇတူႉၸိတ်ႉ ပဢူဝ်း ၶိုၼ်ႈမိူဝ်းတၢင်း မိူင်းလၢင်းၼႆႉ တေမိူဝ်းတၢင်းမိူင်းၵိုင်ပုၼ်ႉၼႃႇ။ ၵမ်းၼႆႉ သိုၵ်းၶူဝ်းၶဵဝ်ၵေႃႈ ထၢမ်ယူႇၼၼ်ႉၼႃႇၼႆႉ ထၢမ်သိုၵ်းဝႃႉ ၵူဝ်းၵၢင်ႉၼႆႉ မိူဝ်ႈဝႃး တီႈႁိုဝ်ၵေႃႈ ႁူဝ်ပွင်ၵိူတ်ႇၶိုၼ်ႈ ပွင်ပၢင်တိုၵ်းတႅၵ်ႇၶိုၼ်ႈ တင်းမူတ်းတင်း ဢၼ်ယႂ်ႇဢၼ်ၵျၢမ်းၵေႃႈ ၽႂ်ၵူၼ်းၸၼ်ဢဝ်ၾႆးမိူဝ်းၼၼ်ႉၵေႃႈ ပီႈၼွင်ႉတႆးႁဝ်း ထတ်းသၢင်တူၺ်းၵေႃႉလဵဝ်။ ႁဝ်းတႄႉ ႁဝ်းဢမ်ႇတွင်ႈလၢတ်ႈယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၵေႃႈတိုၼ်းလၢတ်ႈယဝ်ႉ ပေႃးမိူင်းတႆးပွတ်းၸၢၼ်း ဝၼ်းမိူဝ်ႈၼႆႉၵေႃႈ ၵူၼ်းတီႈၸၼ်ဢဝ်ၾႆးမႃး ၵူၼ်းတီႈႁဝ်း မိူဝ်ႈၼႆႉ ႁဝ်းႁဵတ်းၵၢၼ်ပၼ်ပိူၼ်ႈၼႃႇ မိူၼ်ၼင်ႇၸုမ်း SSPP ႁဵတ်းၵၢၼ်ပၼ်ပိူၼ်ႈ မိူၼ်ၼင်ႇႁဵတ်းၶူဝ်ပၼ်ပိူၼ်ႈၼၼ်ႉၼႃႇ ႁဵတ်းၶူဝ်ႁဵတ်းႁၢဝ်ပၼ်ပိူၼ်ႈ တႆႇၵႂႃႇၵူၺ်းၼႃႇ ဝၼ်းမိူဝ်ႈၼႆႉ ႁဝ်းပဵၼ်တင်း တီႈတႄႉ ႁဝ်းၵေႃႈပဵၼ်တႆးၼၼ်ႉၼႃႇ။ ႁဝ်းဢမ်ႇၵျိူၵ်ႈယင်ၵၼ် ႁဝ်းၵေႃႈ ၵူၼ်းႁဝ်းၼႆႉ ဢမ်ႇၵျိူၵ်ႈႁႃၵၼ် ႁဝ်းၶဝ်ႈၵၼ် ပီႈၼွင်ႉၽိတ်းၵၼ် ဢမ်ႇတၼ်းၼၼ်ႉ ၶဝ်ဝႃႈၼေႃႈ ႁဝ်းၵေႃႈလိုမ်းမၼ်းၼႃႇ။ ပေႃးမၼ်းတေမႃးလၢတ်ႈ ႁဝ်းၵေႃႈလိုမ်းတီႈၼၼ်ႈၼႃႇ။ ဢဝ်ဢွၵ်ႇၵေႃႈ ဢမ်ႇၶႂ်ႈလီ ၺႃးၵိၼ်ၵႂၢမ်းလႃႇ ၵူႈဝၼ်းၵူႈဝၼ်း။ ၵူၼ်းဢၼ်လႃႇၵေႃႈ မၼ်းၵေႃႈမီးသွင်သၢမ်ၵေႃႉၼႃႇ။ ၵူၼ်းဢၼ်ၵျိူၵ်ႈၶဝ်ၵေႃႈ တေမီးယူႇသွင်သၢမ်ၵေႃႉ။ ၵွပ်ႈပိူဝ်ႈဝႃႈ ၵူၼ်းၵျိူၵ်ႈၵေႃႈယဝ်ႉ ၵူၼ်းၵျိူၵ်ႈၶႃႈတႄႉ ၶႃႈတေႁဵတ်း တွမ်သဵၼ်ႈတၢင်းၶႃႈလိူၵ်ႈၼႆႉ ၶႃႈၵေႃႈႁဵတ်းၵႂႃႇႁဵတ်းၼၼ်ၼႃႇ။ ၶႃႈႁဵတ်းဝႃႈ ပေႃးမၼ်းမၢၼ်ႇမႅၼ်ႈ ၶႃႈၵေႃႈလၢတ်ႈဢႃႈ ဝႃႈလႄႈ မၼ်းမၢၼ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ မၼ်း ဝၼ်းမိူဝ်ႈၼႆႉ မၼ်းႁၼ်ၵူၼ်းမိူင်းႁဝ်းတုၵ်ႉၶ ၶၢၼ်ၸႂ်ႁႅင်းၼႃႇ ဝၼ်းတီႈမၼ်း သူတေဢမ်ႇပၼ်ၵူၼ်းမိူင်းႁဝ်း ထူၺ်ႈၸႂ်ထူၺ်ႈၶေႃးလႆႈႁႃႉ ဝၼ်းမိူဝ်ႈၼႆႉ။ သူပေႉႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းပဵၼ်လႆႈၼႆႉ ဢမ်ႇၸႂ်ႈဝႃႈ ဢဝ်မႃးသႄႉတႆးတိၵ်းတိၵ်းၼႆႉ မၼ်းၵေႃႈဝႃႈ မၼ်းႁူႉဢမ်ႇႁၼ်ၼႃႇ မႃးသႄႉတႆးတိၵ်းတိၵ်းၼႆႉ ၵေႃႈဝႃႈ ဢၢႆႈလွႆၶေႃမၼ်းၵေႃႈ မႃးသႄႉတိၵ်းတိၵ်း မၼ်းသႄႉၶႆႇၵူႈဝၼ်းၵူႈဝၼ်းၼႃႇ။ မၼ်းသႄႉၶူဝ်းလၢႆးတိၵ်းတိၵ်း ၵမ်းၼႆႉ ပေႃးသႄႉၽၢႆႇလဵဝ်တိၵ်းတိၵ်းၼႆႉ ၵူၼ်းဢၼ်ယၢမ်ႈလႆႈထွမ်ႇၶၢဝ်ႇၼႃႇ မၼ်းတေထၢင်ႇၽိတ်းၼၼ်ႉၼႃႇ ၵမ်းၼႆႉ။ ႁဝ်းၵေႃႈလႆႈ ႁဝ်းလႆႈမႃးလၢတ်ႈၼႄ ဝၼ်းမိူဝ်ႈၼႆႉဝႃႈ ၶဝ်တေဢၢၼ်းၽဵဝ်ႈ RCSS ပႅတ်ႈ ဝႃႈၼၼ်။ သူတေဢၢၼ်းၽဵဝ်ႈ RCSS ပႅတ်ႈ ဝႃႈ သူၵေႃႈဢမ်ႇယူႇလႆႈ ပေႃးသူၽဵဝ်ႈပႅတ်ႈ တူၺ်းလႃႈ ဝၼ်းမိူဝ်ႈၼႆႉ ပွတ်းႁွင်ႇဢၼ်သူဝႃႈ သူတေၽဵဝ်ႈၸႂ် ပွတ်းႁွင်ႇဢၼ်သူမီး RCSS ဝၼ်းမိူဝ်ႈၼႆႉ သူဝႃႈ သူတေပူၵ်းပွင်ဝုၼ်းၽွၼ်း ဝၼ်းမိူဝ်ႈၼႆႉ ပဵၼ်သင် ပွတ်းႁွင်ႇၽၢႆႇၼၼ်ႉၼႃႇ လွမ်တူၺ်းဢႃႈ။ ပိူၼ်ႈပၼ်သူယူႇႁႃႉ။ ပေႃးဢမ်ႇၼၼ် သူပိူၼ်ႈၵေႃႈတေလိုမ်း ပိူၼ်ႈႁဵတ်းႁင်းသူမိူဝ်ႈလႂ်ၵေႃႈလႆႈ ပိူၼ်ႈၵေႃႈႁဵတ်း ၸဝ်ႈဝႃႈ မႃးသႄႉမႃးၼႄႇသူၼႃႇ ၼႂ်းလွင်ႈတႄႉမၼ်းၼႃႇ။ မိူဝ်ႈၼႆႉ ႁဝ်းပဵၼ်မိူၼ်ၸိူင်ႉႁဝ်း ႁဝ်းဢမ်ႇဝႆႉၽုင်းတၵူၼ်းႁဝ်း SSPP ႁဝ်း ၼႂ်းၸုမ်းၸိူဝ်ႉၶိူဝ်းတႆးႁဝ်းဢႃႈ။ ဝၼ်းမိူဝ်ႈၼႆႉ ပိူၼ်ႈထၢင်ႇလိၵ်ႈတႆးႁဝ်း ဝၼ်းမိူဝ်ႈၼႆႉ ၵေႃႈႁၼ်ဢဝ်ၼေႃႈ ငဝ်းလၢႆးပိူၼ်ႈပဵၼ်ႁိုဝ် ပိူၼ်ႈႁဵတ်းႁင်းႁဝ်းပဵၼ်ႁိုဝ် ပိူၼ်ႈႁဵတ်းႁႂ်ႈၵူၼ်းမိူင်းႁဝ်းပဵၼ်ႁိုဝ်။ ယွၼ်ႉပိူဝ်ႈႁဝ်းဢမ်ႇမေႃၸဵပ်းမေႃသႅပ်ႇ ပိူၼ်ႈႁဵတ်းႁႂ်ႈၸိူဝ်ႉၶိူဝ်းႁဝ်း ႁဝ်းဢမ်ႇမေႃဝူၼ်ႉ ၵႅတ်ႇၶႄပၼ်ၵူၼ်းမိူင်းႁဝ်း ပိူၼ်ႈၵေႃႈထၢင်ႇႁဵတ်း ပိူၼ်ႈၵေႃႈထၢင်ႇႁၢင်ႈႁတ်း။ ငႃႈ မိူင်း မိူင်းတႆး ပိူၼ်ႈတိုၵ်းလႆႈ ပိူၼ်ႈၵေႃႈယူႇဝႆႉမိူင်းတႆး၊ ၽႂ်ၸိုဝ်ႈၵေႃႈ ဢိူဝ်ႈ မိူင်းတႆး၊ ပေႃးပိူၼ်ႈတိုၵ်းလႆႈ ပိူၼ်ႈၵေႃႈတိုၵ်း၊ မၢၼ်ႈလႆႈ ပိူၼ်ႈၵေႃႈယူႇဝႆႉ။ ဝၼ်းမိူဝ်ႈတႄႇမိူဝ်ႈလႂ်မႃး သူဢမ်ႇတိုၵ်းလူး။ ဢိူဝ်ႈ သိုၵ်းတႆးသူဝႆႉယၢင်ႇဝၼ်းၼႃႇ ၸၢႆးၸွမ်ၵေႃႈ ယၢမ်ႈလၢတ်ႈလူး ဝႃႈမိူဝ်ႈၼၼ်ႉ။ ဢိူဝ်ႈ မႃးၸွႆႈၵိၼ်ၼမ်ႉၵေႃႈ ဢမ်ႇၸႂ်ႈဝႃႈ ၵေႃႈႁဝ်းဢမ်ႇတိုၵ်းဢႃႈ၊ ႁဝ်းဝႃႈ ႁဝ်းတိုၵ်းမၢၼ်ႈ ႁဝ်းဝႃႈလုၵ်ႉၽိုၼ်ႉ တေၸူၵ်းၵၼ်ၼႃႇ လၢတ်ႈ ႁဝ်းဢမ်ႇႁဵတ်းဢႃႈ။ ဢိူဝ်ႈ ဝၼ်းမိူဝ်ႈၼႆႉ ဢမ်ႇႁဵတ်းဢႃႈ၊ ပေႃးဢမ်ႇႁဵတ်းၵေႃႈ ပိူၼ်ႈၵေႃႈ ပေႃးၽႂ်တိုၵ်း ပိူၼ်ႈၵေႃႈ ႁႂ်ႈတႄႉလူး၊ ၵေႃႈ ပေႃးလွင်ႈၼႆႉ မႃးယူႇၼႂ်းတပ်ႉသိုၵ်းတႆး ပဵၼ်ၵႃႈႁိုဝ်။ ဢိူဝ်ႈ မၼ်းၵေႃႈဝႃႈ မၼ်းတိုၵ်းမႃးၼႆ ပေႃးၼႃႇ ပိူၼ်ႈၵေႃႈၵႂႃႇ ၵႂႃႇတင်ႈဝႆႉၶဝ် ဢိူဝ်ႈ မၼ်းၵေႃႈတၢပ်ႈတႄႉလူး မၼ်းၵေႃႈတၢပ်ႈတႄႉ ၵေႃႈလႆႈတႄႉၼႃႇ။ ပေႃးတိုၵ်းတႄႉ ၶဝ်ၵေႃႈဢမ်ႇတေမီးဢႃႈ။ ၵေႃႈတေဝႃႈ ဢမ်ႇႁူႉၵေႃႈ ၶုၼ်သႅင် ၶိင်းၶုၼ်သႅင်ၵေႃႈ လၢတ်ႈလူး မၼ်းဢမ်ႇၵႄႈႁဝ်းၺႃးမႃး ဝၼ်းၼၼ်ႉၼႃႇ မၼ်းၵေႃႈႁူႉသိုဝ်ႈႁူႉတူဝ်လီလီၼႃႇ ဝၼ်းမိူဝ်ႈၼႆႉ။ ဢိူဝ်ႈ ဢၼ်ပေႃးႁၢႆႉပေႃးတႆးၼႆႉ တေဝႃႈၼမ်ႉၵတ်ႉဢမ်ႇမီးၼႃႇ တႆးၼႆႉ တင်ႈပေႃးလွင်ႈတိုၵ်းၼႆႉ ဢမ်ႇသုမ်းၽႂ်ၵွၼ်ႇ။ ၵူၺ်းၵႃႈ မၼ်းဢဝ်ၸႂ်တေႃးသမႃႇၼပဵၼ်ယႂ်ႇ။ ဢိူဝ်ႈ ဝူၼ်ႉၸဵပ်း ၽုၵ်ႇၸႂ်ၸဵပ်း ဝူၼ်ႉဢဝ်ၼႂ်းၸႂ်ဝႃႈ ဢိူဝ်ႈ မီးမႂ်းလႄႈ ပိူၼ်ႈပၼ်ႁႅင်းမႂ်း ပိူၼ်ႈပၼ်ႁႅင်းၵဝ်ၼႆႉ မၼ်းၵႂႃႇၼႄၶူဝ်းလၢႆးတီႈၼႃႇ ၶူဝ်းၶဵဝ်ၼႆႉ မၼ်းၼႄႁႂ်ႈၼႆတႄႉ SSPP ၼႆႉၼႃႇ မၼ်းၼႆႉမႃး မိူၼ်ၸိူင်ႉဝႃႈ ပေႉၵိၼ်ၵူၼ်းတႆး ပေႉၵိၼ်ၵူၼ်းၼႂ်းႁိူၼ်းၼႂ်းယေးၶိုၼ်းၼႃႇ။ ဢိူဝ်ႈ ဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ် မၼ်းၵေႃႈၵႂႃႇၼႄၶူဝ်းလၢႆးလႅၵ်ႈၼႆႉ။ ပေႃးႁဵတ်းမႃး မႃးလူင်းၼႆႉ ၶူဝ်းလၢႆး မႃးလမ်းယိုဝ်းၶူဝ်းလၢႆး ယၢင်ႇၸဵပ်းယၢင်ႇၵေႃႈ မႃးႁဵတ်း ပိူၼ်ႈႁဵတ်း ဢၼ်ပိူၼ်ႈႁဵတ်းႁႂ်ႈႁဝ်းၼႆႉ မၼ်းပၢပ်ႈသႂ်ႇ ပုပ်ႉသႂ်ႇ ပၢပ်ႈသႂ်ႇၼႆႉ ၵေႃႈ ဢိူဝ်ႈ ယဝ်ႉၼႃႇ ဢမ်ႇႁတ်း တွပ်ႇႁတ်းထဵင်။ တီႈတႄႉၼႆႉ ႁဝ်းၵေႃႈႁဵတ်းလႆႈ ႁဝ်းၵေႃႈမီးၶဵဝ်ႈမီးၵွင်ႈ ႁဝ်းမီးၵွင်ႈမီးႁႅၼ်ႇ ႁဝ်းယွမ်းပိူၼ်ႈဢဝ်ပိူၼ်ႈတီႈၵေႃႈ မၼ်းၵေႃႈ ပိူၼ်ႈၵေႃႈထၢင်ႇၸႂ်ႉႁဝ်း ထၢင်ႇႁဵတ်းႁဝ်း ထၢင်ႇပေႉၵိၼ်ၶိူဝ်းႁဝ်း ယွၼ်ႉႁဝ်းဢမ်ႇႁူႉၸၵ်းၸဵပ်း ဢမ်ႇႁူႉၸၵ်းၶႅၼ်ၵူၼ်းႁိူၼ်း ၵူၼ်းဝၢၼ်ႈၵူၼ်းမိူင်းႁဝ်း။ ဢိူဝ်ႈ ႁဝ်းဢမ်ႇမေႃႁၵ်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ႁဝ်းဢမ်ႇမေႃတူၺ်းထိုင်လုမ်းလႃး တူၺ်းထိုင်ႁဝ်းပူၵ်းပွင်ပၼ် ထၢင်ႇၵူၼ်းဝၢၼ်ႈၵူၼ်းမိူင်းႁဝ်း ၵူၼ်းမိူင်းႁဝ်းထိုင်လႆႈ ဢိူဝ်ႈ ထိုင်လႆႈပၢႆႈဝႃႈၼၼ်။ ႁဝ်းၼႄၵူၼ်းဝႃႈ ပၢႆႈသူဢမ်ႇႁႂ်ႈသိုၵ်း ဢိူဝ်ႈ သူပၢႆႈတီႈၼႆႈ မၼ်းတေႁိုဝ်လႆႈပွၵ်ႈမိူင်းတႆးမၼ်း။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ၵမ်ႈၼမ်ၼမ်ၼႆႉ ၼိုင်ႈလင်ၼႆႉ ဢမ်ႇလႆႈၵႂႃႇမႃးယဝ်ႉ ၵူၼ်းႁဵတ်းသိုၵ်းၼႆႉ။ ဢိူဝ်ႈ မၼ်းတိုၵ်းတႄႉၼႃႇ မၼ်းႁဵတ်းတႄႉဢႃႈ မၼ်းႁဵတ်းဢဝ်ႁၢင်ႈဢႃႈၼႃႇ ႁဵတ်းဢဝ်ႁဵတ်းသိုၵ်းၵေႃႈ သမ်ႉတိုၵ်းမၢၼ်ႈတႄႉလူး ၵမ်ႈၼမ်ၼမ်တႄႉ မၢၼ်ႈၵေႃႈတိုၵ်းဢဝ်ၶိုၼ်း တွပ်ႇၶိုၼ်းၼႆ ႁဵတ်းၼၼ်ၵေႃႈလူး တွပ်ႇၵေႃႈပၢႆႈ ဢိူဝ်ႈ ၵေႃႈႁဵတ်းၼႆၵႄႈၼႃႇ ၵႂႃႇပူၼ်ႉမႃးၼႆႉ။ ဢိူဝ်ႈ ဝၼ်းမိူဝ်ႈၼႆႉ ႁဝ်းပႆႇၵႂႃႇႁူမ်ႈမၢၼ်ႈႁႂ်ႈမႃးတိုၵ်းတႆးၵၼ်ၶိုၼ်းၼိုင်ႈ မၼ်းတေႁိုဝ်ယႂ်ႇလႆႈ မၼ်းတေႁိုဝ်ၶိုၼ်ႈယႂ်ႇလႆႈ ဝၢၼ်ႈမိူင်းတႆး။ ဢိူဝ်ႈ ထႅင်ႈဢိတ်းမႃးၵေႃႈ မၢၼ်ႈသုမ်းသေတႃႉ မၢၼ်ႈမိူဝ်းမိူင်းၶဝ်သေတႃႉၵေႃႈ ဢိူဝ်ႈ ႁဝ်းဢမ်ႇလႆႈယူႇလေႃႇမိူင်းတႆး။ ပေႃးပဵၼ်ၸိူင်ႉၼႆ ပေႃးႁဝ်းၵုမ်ႇမႃးၶတ်းၶႅင်ႈၶတ်းၶႃ မႃးႁႃၽိတ်းၵၼ်ၼႆတီႈ ဢိူဝ်ႈ ပိူၼ်ႈၵေႃႈႁူႉလူး ပိူၼ်ႈၵေႃႈႁူႉ ႁဝ်းဢမ်ႇမႅၼ်ႈၵၼ် ပိူၼ်ႈၵေႃႈမႃးသႂ်ႇၵႄႈၼႆႉ သႂ်ႇၾႆးသႂ်ႇယၢင် မႃးၸွႆႈ မိူၼ်ၼင်ႇမႃးၸွႆႈ SSPP ၼႆႉ ၶဝ်ၵေႃႈၸူမ်းဢႃႈ ပိူၼ်ႈမႃးၸွႆႈ။ ၵူၺ်းၵႃႈ ပိူၼ်ႈၶဝ်လႆႈဝူၼ်ႉဝႃႈ ဢိူဝ်ႈ မီးၵူၼ်းမႃးၸွႆႈႁဝ်း ပိူၼ်ႈႁၵ်ႉႁဝ်း မၼ်းၸႂ်ႈၸိူင်ႉၼၼ်လူး။ ပိူၼ်ႈမႃးၸွႆႈၼႆႉ ပိူၼ်ႈပေႃးဝႃႈၽၢႆႇမီးသင်ႁိုဝ် ႁဝ်း ပိူၼ်ႈၶႂ်ႈမီးမိူဝ်ႈလႂ်ၵေႃႈလႆႈ ၶႂ်ႈငႅၼ်းမိူဝ်ႈလႂ်ၵေႃႈလႆႈ ဢိူဝ်ႈ ပေႃးဝႃႈၽၢႆႇၸုမ်းမီးဢႃႈ။ ပေႃးဝႃႈၼိုင်ႈသူၸင်းၶူဝ်းလၢႆးမိူဝ်ႈလႂ် ပိူၼ်ႈၵေႃႈလႆႈၶႂ်ႈပႂ်ႉသူၼ်းၾႆး ပႂ်ႉၸိမ်ၾႆးႁႂ်ႈပိူၼ်ႈၼႆႉ ၸွႆႈဢဵၼ်ႁႅင်း ၸွႆႈၵွင်ႈ ၸွႆႈၵႃႈ ပိူၼ်ႈၸွႆႈတႄႉ ၼင်ႇႁိုဝ်ႁဝ်းလႆႈမူၺ်ႉၵႂႃႇၸုမ်းၼိုင်ႈၼၼ်ႉ။ ပေႃးႁဝ်းမူၺ်ႉၵႂႃႇၸုမ်းၼိုင်ႈ ၽႂ်သူဢႃႈ သူလႆႈယူႇလႆႈယူႇၼႆႉ ဝၼ်းမိူဝ်ႈၼႆႉ တွမ်ႇတူဝ် ၶိုၼ်းလၢႆးပႆႇၵႂႃႇလႂ်ၼႆႉ ပိူၼ်ႈပေႃးၶႂ်ႈတႅင်းတၢင်းလင်သူ ဢၼ်ၼၼ်ႉၼၼ်ႉ တၢင်းပွတ်းႁွင်ႇ ဢိူဝ်ႈ ပိူၼ်ႈပေႃးၶႂ်ႈႁဵတ်းတၢင်းႁဝ်း ဢၼ်ၼၼ်ႉၼၼ်ႉ ပွတ်းႁွင်ႇပဵၼ်ႁိုဝ် ဝၼ်းမိူဝ်ႈၼႆႉ ဢိူဝ်ႈ ပိူၼ်ႈပေႃးၶႂ်ႈၽၢၼ်တၢင်းၽိတ်းႁဝ်း ပိူၼ်ႈပေႃးၶႂ်ႈႁႃတၢင်းၽိတ်းႁဝ်းလူး ပိူၼ်ႈမႃးႁဵတ်းတၢင်းႁဝ်း မႃးလမ်းတိုၵ်းႁဝ်း မႃးလႄႈ ၵႂႃႇယူႇသူယူႇတီႈတပ်ႉၵဵပ်းၶွၼ်ႇၼႆႉ ပိူၼ်ႈၵႂႃႇယႃႉပႅတ်ႈ ၵႂႃႇယႃႉၵျွင်းၽြႃး ယႃႉၵၼ်ၸိူဝ်းၼႆႉ လိၵ်ႈတႆး ယၢင်ႇပၼ်သွၼ်လိုပ်ႈ သူၸဝ်ႈ ဢေႃႈ တေႃႇသႂ်ႇၵႃႈၵႂႃႇပႅတ်ႈ ၵေႃႈမႃးယိုဝ်းပႅတ်ႈ 40-50 ၼႆႉ မၼ်းဢမ်ႇႁူႉၸၵ်းၸဵပ်းဢႃႈ ၸိူဝ်းၼၼ်ႉ။ မၼ်းၸႂ်ႈပီႈၼွင်ႉသူၵေႃႈ တႄႉၵွႆၵေႃႈ ပဵၼ်လုၵ်ႈမေးပိူၼ်ႈၼေႃႈ။ ဢိူဝ်ႈ ပဵၼ်လုၵ်ႈမေးတႆးၵၼ်ၼေႃႈ။ သူတွင်းဝူၼ်ႉဢႃႈ ပဵၼ်လုၵ်ႈၼွင်ႉသူ ၸႄႈဝဵင်းသူ တၢႆလၢႆလူးၼၼ်ႉ ဝၼ်းမိူဝ်ႈၼႆႉ။ ဢိူဝ်ႈ တၢႆလၢႆ သူဢမ်ႇၸဵပ်းဢၼ်ၼၼ်ႉ။ ၵူၼ်းမိူင်းဝႃႈၼႆ ၶိူဝ်းဝႃႈၼႆ ပေႃးတၢႆၵေႃႉပိူၼ်ႈ ပေႃးဝႃႈဢဝ်မႃးဢဝ် မိူၼ်ၼင်ႇမႃးဢဝ် မိူၼ်ၼင်ႇပူႇၵၢင်ႉပူႇႁဵင်မၼ်းတၢႆၼႆႉ မိူၼ်ၼင်ႇဢဝ်ၽႂ်ယဝ်ႉ မိူင်းလႂ်ယဝ်ႉ ပိူၼ်ႈလႆႈ ပိူၼ်ႈႁႆႈတႄႉ။ ဢိူဝ်ႈ ၵူၼ်းၵေႃႉမၢင်ၵေႃႉၼႆႉ ပဵၼ်ပၢင်တိုၵ်းမိူင်းတေႃႇမိူင်းၵေႃႈ ပဵၼ်ၵႂႃႇလႆႈဢႃႈၼႃႇ။ ဢိူဝ်ႈ ၵွပ်ႈပိူဝ်ႈၼၼ်လႄႈ ထတ်းသၢင်တူၺ်းဝၼ်းမိူဝ်ႈၼႆႉ ထတ်းသၢင်တူၺ်းဝႃႈ ႁဝ်း